ဝၼ်းၼႆႉၵေႃႈ တေမႃးၵိၼ်ၼမ်ႉၽိတ်ႉၶႃႈ။ သိုဝ်ႉၼမ်ႉၽိတ်ႉမႃးတီႈၵၢတ်ႇ လႆႈၸႂ်ပီႈၸႂ် ယဝ်ႉၵေႃႈ ဝၢၼ်ပီႈၸႂ်ၶႃႈ။ ၼႆႉတေပဵၼ်တႅင်လႄႈတင်း ႁၢင်ႈဢေႃႈ မၢၵ်ႇႁၢင်ႈဢေႃႈၼႆႉ မၢၵ်ႇၼွႆႉၼိူဝ်တူၼ်ႈယၢဝ်း။ တေပဵၼ်ဢၼ်ၼႆႉၶႃႈၼႃႇ။ ၼမ်ႉၽိတ်ႉဢၼ်ၼႆႉ ဝၢၼ်ဝၢၼ်ဢေႃႈ ဢလူဝ်း ၵိၼ်ၼႆႉ ပေႃးၶႂ်ႈၵိၼ်ဝႃႈဝၢၼ်ဢေႃႈၶႃႈ။ ၼႆႉ မၼ်းပဵၼ်ၼမ်ႉၽိတ်ႉ ပႃႇလႃႉၼႆၶႃႈၼေႃႈ။ မီးၽႂ်ၵႆႉၵိၼ်မၢင်ၶႃႈ။ တႅင်ႁဝ်းၵေႃႈ ပဵၼ်တႅင်ၶေႃႉ တႅင်ႁဵဝ်ႇထူႇဢူႇထႃႇ။ ဢူဝ်ႇၶေႇ ဢၼ်ၼႆႉၶႃႈ ၵမ်းၼႃႇ။ ဢူဝ်း ႁွမ်ဝႃႈႁွမ် ယိၼ်းဢၢႆၵေႃႈ ဢလႄႇလႄႇ ထၢၼ်ႇလႃႈ။ ဢူၺ်း ပဵၼ်ဢၼ်ၼႆႉလူင်ၼႄႇ ပဵၼ်ဢၼ်မႅင်းၵႅင်းလူင်ၼႄႇ ဢမ်ႇၸႂ်ႈဢၼ်ပႃႇလႃႉယူႇၼႄႇ။ ၵမ်းၸၢမ်းၵိၼ်လႄႈ။ ၼိုင်ႈ သွင် ပဵၼ်ဢၼ်သႂ်ႇလေႃႉမႅင်းၵႅင်း ဢၼ်မဵၼ်မႅင်းၵႅင်းၶႃႈၼႃႇ။ ဢူၺ်း မႂ်းဢဝ် ဢႅင်ႇၵေႃႈ သိုဝ်ႉမႃးသွင်ၸွၵ်း ၵူၺ်းၵႃႈ ၺႃးဢၼ်မႅင်းၵႅင်း ဢၼ်ၶဝ်သႂ်ႇပၼ် ႁႄႉၵေႃႈ ထႅင်ႈၺႃးဢၼ်ပႃႇလႃႉဢၼ်ၼိုင်ႈ ဢဝ်မၼ်းမႆႈ ဢူဝ်ႇၶေႇ။ ၽႂ်ယၢမ်ႈ ၽႂ်မၵ်ႉဢၼ်ပဵၼ်ၼမ်ႉၽိတ်ႉ ဢၼ်သႂ်ႇလေႃႉမႅင်းၵႅင်းၽွင်ႈ ယွၼ်ႉဝႃႈ ဢၼ်ၼႆႉ တီႈၼႂ်းမိူင်းထႆးၶဝ်ၼႆႉၼႆႉ ၶဝ်တေသႂ်ႇမိူၼ်ၸိူင်ႉၼင်ႇဝႃႈ ဢီႈသင်ၵေႃႈဢမ်ႇႁူႉ ဢၼ်ၵတ်းသူမ်ႈဝႃႈ ၸိူင်ႉၼႆၵေႃႈ ၶဝ်တေဢဝ်သႂ်ႇမိူၼ်ၸိူင်ႉဢၢႆမႅင်းၵႅင်းဢႃႈ ႁဵတ်းၼၼ်ၼႃႇ။ ဢူၺ်း မႅင်းၵႅင်းယူႇမိူင်းႁဝ်းၵေႃႈ ၽႃႇၺႃးၼႂ်းႁႆႈၼႂ်းလွႆ ႁူဝ်ပေႃးမဝ်းဢႃႈ။ ၼႆႉၶဝ်မႃးၽႂ်သႂ်ႇလႄႈ ၼမ်ႉၽိတ်ႉၵိၼ်ၼႆႉ မၼ်းလဝ်ႈဝႆႉၸႃႉ။ ဢေႃႈလႃႈ။